ၶႃႈ မႂ်ႇသုင်ဢူၺ်းၵေႃႉၶဝ် တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးတင်းၶႃႈထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၼႄပၼ်လၢႆးလၢႆႈၼႃႈပလွၵ်ႉသႃႇႁဝ်းၶႃႈ ႁႂ်ႈပဵၼ်ၵၢင်ၶိုၼ်းၼႆႉၶႃႈၼေႃႈ။ ၼင်ႇဝႃႈ မိူဝ်ႈလဵဝ်ၼႆႉ မၼ်းတေပဵၼ်ဝႆႉၵၢင်ဝၼ်းၶႃႈၼေႃႈ ၶႃႈၼေႃႈ။ မၼ်းတေပဵၼ်ဝႆႉၵၢင်ဝၼ်းတၢင်းၼႂ်းၼႆႉၶႃႈၼေႃႈ။ ပေႃးၶႃႈမႃးလၢႆႈႁႂ်ႈမၼ်းပဵၼ်သီလမ် ပဵၼ်ၵၢင်ၶိုၼ်းၶႃႈၼေႃႈ။ ၶႃႈတေမႃးၼႄလၢႆးလၢႆႈမၼ်းၼႆႉၶႃႈၼေႃႈ။ ၶႃႈ တၢင်းသုတ်းၶႃႈၼေႃႈ တႃႇႁဝ်းၶႃႈတေမႃးလၢႆႈၼႆႉ ႁဝ်းၶႃႈတေလႆႈပတ်းတဵၵ်းၼႆႉၶႃႈၼေႃႈ။ တဵၵ်းတီႈသၢမ်ၶိတ်ႇၼႆႉၶႃႈၼေႃႈ။ တဵၵ်းသၢမ်ၶိတ်ႇၶႃႈၼေႃႈ။ တဵၵ်းသၢမ်ၶိတ်ႇ ယဝ်ႉၵေႃႈ တဵၵ်းတီႈဢၼ်ပဵၼ်ႁၢင်ႈလိူၼ်ၼႆႉၶႃႈၼေႃႈ။ ၵေႃႈ ၽူၼ်းလုၵ်ႈလႄႈလုၵ်ႈမၼ်းၵေႃႈ တေမိူၼ်ၵၼ်ၼႆႉၶႃႈၼေႃႈ။ တဵၵ်းသၢမ်ၶိတ်ႇတၢင်းထႆးၶႃႈၼေႃႈ။ ၼႆႉၶႃႈ ယဝ်ႉၵေႃႈ တဵၵ်းဢမၢင်ႇသၼိတ်ႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးဝႃႈတဵၵ်းဢၼ်ၼႆႉၵေႃႈ တေပဵၼ်ၵၢင်ၶိုၼ်းၵႂႃႇယဝ်ႉၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၶႃႈၼေႃႈ ပဵၼ်ၵၢင်ၶိုၼ်းၵႂႃႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၶဝ်ဝႃႈ ၶွႆႈၶိုၼ်းလၢႆႈၶိုၼ်းႁႂ်ႈပဵၼ်ၵၢင်ဝၼ်းၼႆႉၵေႃႈ ပဵၼ်ၵၢင်ဝၼ်းၶႃႈၼေႃႈ။ ၼႆႉၶႃႈၼေႃႈ ႁႂ်ႈပဵၼ်ၵၢင်ဝၼ်းၵၢင်ၶိုၼ်းၵေႃႈလႆႈၼႆႉၶႃႈၼေႃႈ။ ႁဝ်းၶႃႈၵဵဝ်ႇၵၼ်လႂ်ၵေႃႈ ႁဝ်းၶႃႈၸႂ်ႉလႆႈၼႆႉၶႃႈၼေႃႈၶႃႈ။ ၵေႃႈဝၼ်းတွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼႆႉၶႃႈ။ ဝၼ်းၼႃႈဝီႇတီႇဢူဝ်ႇၼႆႉၵေႃႈ တေမီးၽွၼ်းလီတႄႉၵေႃႈ ၶႃႈယူႇၼႆႉၶႃႈ။ ၶႃႈ ၶႅၼ်းတေႃႈ တိတ်းတၢမ်းဝႆႉ တဵၵ်းသပ်ႉသၶရၢႆႉဝႆႉပၼ်ၽွင်ႈၼႆႉၶႃႈၼေႃႈ။ ၶႃႈ ပႂ်ႉထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈၼႆႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ Hold on a second, I love this moment, yeah.